မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသိပ်း ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈထီႉ 5 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆး ၼိူဝ်သဵၼ်ႈတၢင်းသၢႆတၢင်း တၢင်းပွတ်းတွၼ်ႈ မိူင်းတႆးပွတ်းႁွင်ႇၼႆႉၶႃႈဢေႃႈ။ ၶွင်ႇသီႇတပ်ႉသိုၵ်းမၢၼ်ႈ ဢၼ်ပႂ်ႉၵဵတ်ႉတီႈၶူဝ်ၼမ်ႉတူႈ သီႇပေႃႉၼၼ်ႉ ပေႃႉထုပ်ႉယဝ်ႉ ဢထမ်ႇမ ယွၼ်းငိုၼ်းၵူၼ်းမိူင်း။ ၵူၼ်းမိူင်းဢၼ်ဢွၵ်ႇၶၢဝ်းတၢင်းၵေႃႉၼိုင်ႈလၢတ်ႈဝႃႈ သိုၵ်းမၢၼ်ႈလႄႈ ပလိၵ်ႈယႄးၶဝ် ဢၼ်ပႂ်ႉၵဵတ်ႉတီႈၶူဝ်ၼမ်ႉတူႈ သီႇပေႃႉ မိူင်းတႆးပွတ်းႁွင်ႇၼၼ်ႉ ဢမ်ႇမီးလွင်ႈတၢင်းသင်သေ တဵၵ်းယွၼ်းငိုၼ်းၵူၼ်းမိူင်းသေယဝ်ႉၵူၺ်းဢမ်ႇၵႃး ပၢႆပေႃႉထုပ်ႉထႅင်ႈ ပေႃးမီးၶူဝ်းၶွင်ဢၼ်ၶဝ်လႆႈၸႂ်ၼိူဝ်ၵႃးၼၼ်ႉၼႆၵေႃႈ ၶဝ်ဢဝ်ဝႆႉ ဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ သိုၵ်းမၢၼ်ႈလႄႈ ပလိၵ်ႈယႄး ဢၼ်ပႂ်ႉၵဵတ်ႉတီႈၶူဝ်ၼမ်ႉတူႈၼၼ်ႉ ဢၼ်ပဵၼ်ၵူၼ်းဢွၵ်ႇၶၢဝ်းတၢင်းၼႆႉ ပႃးၵႂႃႇဝႆႈၵမ်ႉ ဝႃႈသင်ဝႃႈၸိူဝ်းၼႆႉ တဵမ်တဵမ်ထူၼ်ႈထူၼ်ႈၵေႃႈဢမ်ႇလႆႈ။ ၶဝ်တေၸႅတ်ႈ တေဝႃႈၶဝ်ဢမ်ႇႁူႉဢမ်ႇပွင်ႇၸႂ်ၼႆၵေႃႈ သမ်ႉဢမ်ႇၸႂ်ႈၼေႃႈ။ ၶဝ်တင်ႈၸႂ်ၶႆႈၵဝ်းၸိူင်ႉၼၼ်ၶႃႈဢေႃႈ။ ပေႃးဝႃႈၶဝ်ယွၼ်းငိုၼ်း ၶႂ်ႈၼႃႇလိူဝ်သေၸူၼ်ယဝ်ႉ ၶဝ်ယွၼ်းၵႃႈႁိုဝ်ၵေႃႈ ၵႃႈလႆႈပၼ်ၶႃႈဢေႃႈ။ သင်ဝႃႈၶဝ်ဢမ်ႇပဵင်းပေႃးၸႂ်ၼႆၵေႃႈ တူပ်းၼႃႈၵူၼ်းမိူင်းထႅင်ႈ ၶဝ်ၸႅတ်ႈတင်းတူဝ် တင်းတူဝ်ၵူၼ်း တင်းၶူဝ်းၶွင် ဢၼ်တၢင်ႇမႃးၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လႆႈႁူႉဝႃႈ တီႈႁူဝ်ၶူဝ်တၢင်းဢွၵ်ႇဝဵင်းလႃႈသဵဝ်ႈ ဢၼ်မီးသွင်ၸၼ်ႉၼၼ်ႉ မိူဝ်ႈဢွၼ်တၢင်း ပလိၵ်ႈယႄးၶဝ်ပႂ်ႉ မိူဝ်ႈလဵဝ်သိုၵ်းမၢၼ်ႈ ႁႂ်ႈၶဝ်ၶၢႆႉ ယဝ်ႉၵေႃႈ ၶိုၼ်းဢဝ်တီႈယူႇၶဝ်သေ ၶဝ်ၽႄႁဵတ်းပဵၼ်သၢမ်ၸုမ်း ၼင်ႈၽၢႆႇၼႂ်းၶူဝ်သေ ဢထမ်ႇမယွၼ်းငိုၼ်းၵူၼ်းမိူင်း ဢၼ်လတ်းၽၢၼ်ႇၵႂႃႇမႃးၸိူဝ်းၼၼ်ႉၼႆၶႃႈဢေႃႈ။ ၸွမ်းသဵၼ်ႈတၢင်းသၢႆတၢင်း ၸိူဝ်းဢၼ်ၸုမ်းယိပ်းၵွင်ႈၵၢင်ႇၶဝ်ပႂ်ႉတႄႉၵေႃႈ ၶဝ်လၢတ်ႈဝႃႈ ၶွၼ်ႇလူတ်ႉၵႃးၼႆသေ ၵဵပ်းယူႇဝႃႈၼႆသေတႃႉ ၶဝ်ဢမ်ႇပေႉၵိၼ်မိူၵ်ႈတေႃႇၵူၼ်းမိူင်း။ ပေႃးတီႈၵဵတ်ႉသိုၵ်းမၢၼ်ႈၶဝ်တႄႉၵေႃႈ တဵၵ်းယွၼ်းငိုၼ်းယဝ်ႉဢမ်ႇၵႃး ပၢႆပေႃႉထုပ်ႉလႃႇထႅင်ႈလူးၵွၼ်ႇ။ တႄႇဢဝ်ၶူဝ်ၸၢမ်ၽဵတ်ႉ သီႇပေႃႉ တေႃႇထိုင် ပႃႇၽူး 17 လၵ်းၼၼ်ႉ ၼိူဝ်ၶူဝ်ၼၼ်ႉ လိူဝ်သေသိုၵ်းမၢၼ်ႈသၢမ်ၸုမ်းယဝ်ႉ တေမီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူၼ်ၼင်ႇ တဢၢင်းတႆး ႁူမ်ႈမီး 12 ၸုမ်းသေ ႁဵတ်းၵဵတ်ႉၵဵပ်းငိုၼ်း ၼိုင်ႈၵဵတ်ႉၼႆႉ လႆႈပၼ်တီႈဢေႇသုတ်းမၼ်း 5000။ ပေႃးတၢင်ႇၵုၼ်ႇၼမ်ၵေႃႈ တူၺ်းၵုၼ်ႇဢၼ်တၢင်ႇမႃးၼိူဝ်ၵႃးၼၼ်ႉသေၵေႃႈ ၵဵပ်းထႅင်ႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးဢွၵ်ႇဝႆႉၶႃႈဢေႃႈ။ လုၵ်ႉတီႈၼႆႈသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ်ၵဵဝ်ႇၵပ်းလူၺ်ႈလွင်ႈၶူဝ် သိုၵ်းမၢၼ်ႈယႃႉပႅတ်ႈၶူဝ်ၶၢမ်ႈၼမ်ႉထႅင်ႈ တီႈဝဵင်းသီႇသႅင်ႇၼႆဢေႃႈ။ ၶူဝ်ၶၢမ်ႈၼမ်ႉဢၼ်ၵေႃႇသၢင်ႈႁဵတ်းဝႆႉ တီႈဝၢၼ်ႈၼွင်ၸႃႇၵႃႇ ဢိူင်ႇတၽႅတ်ႈ ၸႄႈဝဵင်းသီႇသႅင်ႇၼၼ်ႉ ထုၵ်ႇယႃႉၵွႆပႅတ်ႈယဝ်ႉဝႃႈၼႆ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 5 ပီ 2024 ယၢမ်းၵၢင်ၼႂ် ၸုမ်းသိုၵ်းမၢၼ်ႈဢဝ် တရူၼ်းၵႂႃႇပွႆႇမၢၵ်ႇ ယႃႉပႅတ်ႈၶူဝ်ၶၢမ်ႈၼမ်ႉ ၼမ်ႉတၽႅတ်ႈ ဢၼ်ဢဝ်မႆႉၵေႃႇသၢင်ႈႁဵတ်းဝႆႉၼၼ်ႉသေလႄႈ လႆႈလုၵ်ႉပဵၼ်ၾႆးၵႂႃႇတင်းမူတ်းၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၼႆ လႆႈပဵၼ်ပႃးပၢင်တိုၵ်းၵၼ်တင်းၸုမ်းသိုၵ်းပဢူဝ်း PNLA ဝႃႈၸိူင်ႉၼႆ။ ၸုမ်း တၢင်းၾၢႆႇၽူႈၶၢၼ်ပၢၵ်ႇ PNLA လၢတ်ႈတီႈသိုဝ်ႇၶၢဝ်ႇ RFA ဝႃႈ ၸုမ်းၶဝ်ၼၼ်ႉ ၵႂႃႇတိုၵ်းသိုၵ်းမၢၼ်ႈ ၸိူဝ်းဢၼ်ၵႂႃႇယႃႉၶူဝ်ၼၼ်ႉလႄႈ ၾၢႆႇၶဝ်လူႉသဵင်ႈသၢႆၸႂ်မွၵ်ႈပႅတ်ႇၵေႃႉသေ ၾၢႆႇ PNLA သိမ်းလႆႈၶၢပ်ႈတူဝ်ၵူၼ်းသိုၵ်းၶဝ်သွင်ၵေႃႉလႄႈ ၶိူင်ႈယိပ်းၵွင်ႈၵၢင်ႇၸိူဝ်းၼႆႉၵမ်ႈၽွင်ႈ။ လွင်ႈယႃႉၶူဝ်ပွၵ်ႈၵမ်းၼႆႉ သိုၵ်းမၢၼ်ႈၶဝ်ၸႂ်ႉတရူၼ်းသေ ပွႆႇမၢၵ်ႇယႃႉၶူဝ်ၶၢမ်ႈၼမ်ႉတၽႅတ်ႈ ၵူၼ်းဝၢၼ်ႈတၽႅတ်ႈၵေႃႈ ဢွၼ်ၵၼ်ပၢႆႈပၢင်တိုၵ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 4 ပီ 2024 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈဢဝ်မၢၵ်ႇပွႆႇယႃႉလႅဝ်ပႅတ်ႈ ၶူဝ်လူင်ဝၢၼ်ႈဝဵင်းၵဝ်ႇ ဢၼ်မီးၾၢႆႇတူၵ်းဝဵင်းသီႇသႅင်ႇၼၼ်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၼႆၶႃႈဢေႃႈ။ ၼေႃႈ မိူဝ်ႈလဵဝ် သဵၼ်ႈတၢင်းသၢႆတၢင်းၼႆႉ ပေႃးဝႃႈႁဝ်းၶႃႈတေဢွၵ်ႇတႃႈဢွၵ်ႇတၢင်းၼႆတႄႉၵေႃႈ မၼ်းတိုၼ်းလႆႈၾၢင်ႉတႄႉတႄႉၶႃႈၼေႃႈ။ ႁဵတ်းသင်လႄႈဝႃႈၼႆၼႆႉ ၶူဝ်ၵွႆဝႃႈ ဝႃႈသင်ဝႃႈၸိူဝ်းၼႆႉ ငဝ်းလၢႆးၸွမ်းသဵၼ်ႈတၢင်းသၢႆတၢင်းဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈ ဢွၼ်ၵၼ်မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ၶႄႇယိုဝ်းၵွင်ႈသိတ်းၼမ်ႉလူင် သႂ်ႇႁိူဝ်းၾိလိပ်ႉပိၼ်းထႅင်ႈ ႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 5 ပီ 2024 လိူၼ် 5 လွင်ႈ 9 ၶမ်ႈ ပီတႆး 2118 ၼႆႉၼၼ်ႉၶႃႈ ၾိလိပ်ႉပိၼ်းလႆႈႁွင်ႉထူပ်းတင်းၽွင်းတၢင်ၶႄႇ ဢၼ်ယူႇတီႈမိူင်းၾီႇလိပ်ႉပိၼ်း ၵဵဝ်ႇလူၺ်ႈလွင်ႈၶႄႇ ယိုဝ်းၵွင်ႈသိတ်းၼမ်ႉလူင်သႂ်ႇ ႁိူဝ်းလဵပ်ႈယၢမ်းၾီႇလိပ်ႉပိၼ်းသေၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇသွင်လမ်းၼႆၶႃႈဢေႃႈ။ ႁွင်ႈၵၢၼ်ၾၢႆႇၼွၵ်ႈမိူင်းၾီႇလိပ်ႉပိၼ်းၵေႃႈ လႆႈဢွၵ်ႇမႃးလၢတ်ႈၼႄဝႃႈ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 4 ပီ 2024 ၼၼ်ႉ ႁိူဝ်းၾီႇလိပ်ႉပိၼ်းသွင်လမ်း လႆႈမီးလွင်ႈလူႉသုမ်း ယွၼ်ႉထုၵ်ႇၵွင်ႈသိတ်းၼမ်ႉလူင် ယိုဝ်းသႂ်ႇႁႅင်းၼႃႇ ၽွင်းဢၼ်တိုၵ်ႉလဵပ်ႈယၢမ်းယူႇၼႂ်းပွတ်းတွၼ်ႈၸိူဝ်းၼၼ်ႉၼႆၶႃႈၼေႃႈ။ ဢၼ်ပဵၼ်ပိုၼ်ႉတီႈ ပၼ်ႁႃၵၼ်တင်းသွင်မိူင်းဝႆႉၼၼ်ႉၼႆၶႃႈဢေႃႈ။ သိုပ်ႇလၢတ်ႈထႅင်ႈဝႃႈ ၵွင်ႈသိတ်းၼမ်ႉလူင် ဢၼ်ၸႂ်ႉတိုဝ်းပွၵ်ႈၵမ်းၼႆႉၼၼ်ႉ ပဵၼ်ၵွင်ႈဢၼ်ႁႅင်းလိူဝ်သေ ဢၼ်ယၢမ်ႈၸႂ်ႉမႃးမိူဝ်ႈဢွၼ်တၢင်း မၼ်းႁဵတ်းႁႂ်ႈပွတ်းတွၼ်ႈႁိူဝ်း ဢၼ်ပဵၼ်လဵၵ်းလႄႈ ၶူဝ်းၶွင်ၼႂ်းႁိူဝ်းၼၼ်ႉ သိၵ်ႇၶၢတ်ႇၵႂႃႇလႄႈ ငေႃးၵႂႃႇႁဵတ်းၼႆၶႃႈ။ မိူဝ်ႈပူၼ်ႉမႃးၼႂ်းလိူၼ်ထူၼ်ႈ 3 ပီ 2024 ၼၼ်ႉၵေႃႈ ၶႄႇလႆႈၸႂ်ႉၵွင်ႈသိတ်းၼမ်ႉလူင် ယိုဝ်းသႂ်ႇႁိူဝ်းၾီႇလိပ်ႉပိၼ်းလမ်းၼိုင်ႈ ႁဵတ်းႁႂ်ႈမီးၵူၼ်းၸွမ်းႁိူဝ်းမၢတ်ႇၸဵပ်းၵႂႃႇသီႇၵေႃႉယူႇၼႆၶႃႈ။ ၾီႇလိပ်ႉပိၼ်းလႄႈတင်းၶႄႇၼႆႉ လႆႈဝႃႈ မီးပၼ်ႁႃၵၼ်ၼႂ်းပိုၼ်ႉတီႈ သွၼ်ႉပၢင်ႇလၢႆႇၶႄႇပွတ်းၸၢၼ်းမႃးႁိုင်လႄႈ တင်းသွင်ၾၢႆႇၵေႃႈ ယိုၼ်ယၼ်ဝႃႈ ပဵၼ်ၾၢႆႇဢၼ်မီးသုၼ်ႇၸႂ်ႉသဵၼ်ႈတၢင်းလႅၼ်ႁိူဝ်း ပိုၼ်ႉတီႈဢၼ်လွင်ႈယႂ်ႇၾၢႆႇပၢႆးၵၢၼ်သိုၵ်းၼၼ်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတမ်ႇ ဢွၵ်ႇဝႆႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း လွင်ႈၼွၵ်ႈဝၢၼ်ႈၼွၵ်ႈမိူင်းၼႆၶႃႈၼေႃႈ မၼ်းၵေႃႈမီးလွင်ႈ တေလႆႈဝႃႈၸိူင်ႉႁိုဝ်ၼေႃႈ လွင်ႈၶဵင်ႈၶႅင်ၵၼ် လႄႈၸိူင်ႉၼႆၵေႃႈ လႆႈႁၼ်မီးမႃးၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ လၢႆလၢႆၵေႃႉတႄႉၵေႃႈ ယွၼ်းသူးမုင်ႈမွင်းဝႃႈ ပၢင်တိုၵ်းတၢင်းပွတ်းတွၼ်ႈ ၵႃႇသႃႇၶဝ်ၸိူဝ်းၼၼ်ႉၶႃႈၼေႃႈ ဢိတ်ႇသရေးၶဝ်ၸိူဝ်းၼၼ်ႉၵေႃႈ ႁႂ်ႈမၼ်းၵိုတ်းယိုတ်းႁေတႄႉၵေႃႈ တေလီၼၼ်ႉၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆၸိုင် မၼ်းၵေႃႈတေႁဵတ်းႁႂ်ႈ လုၵ်ႈလုမ်ႈၾႃႉလူင်ၼႆႉ သုၵ်ႉသၵ်ႉၵႂႃႇသဵင်ႈမူတ်းယဝ်ႉႁဵတ်းၼႆ။ မိူၼ်ၼင်ႇမိူဝ်ႈဝႃးမိူဝ်ႈသိုၼ်း တီႈႁဝ်းၶႃႈလႆႈႁပ်ႉထွမ်ႇၶၢဝ်ႇၵႂႃႇၶႃႈၼေႃႈ ပိူၼ်ႈဢွၼ်ၵၼ်ၶွမ်ႈသပိတ်ႉၼႆ ၵူၼ်းဢၼ်ၶွမ်ႈသပိတ်ႉၼႆႉ ၵူၼ်းဢၼ်ပဵၼ်လႆႈဝႃႈၸိူင်ႉႁိုဝ် ၵူၼ်းလူင်ၵူၼ်းၸီႉသင်မၼ်းၼႆႉ ၶဝ်လႆႈႁပ်ႉၽွၼ်းတုမ်ႉယွၼ်ႈလႆႈၼၼ်ႉတႄႉ ယင်းဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ၵူၼ်းဢၼ်တေလႆႈႁပ်ႉၽွၼ်းတုမ်ႉယွၼ်ႈၼႆႉၵေႃႈ ပဵၼ်ၵူၼ်းၼႂ်းပိုၼ်ႉတီႈႁဵတ်းၼႆၼႃႇၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။